မိူဝ်ႈမၼ်းၸၢႆးလႆႈငိၼ်းၸိူင်ႉၼၼ်ၵေႃႈ ႁူႉဝႃႈမႄႈလဵင်ႉၶဝ် တဵမ်ၸႂ်ႁပ်ႉဢဝ်လွင်ႈတၢင်းႁၵ်ႉတီႈမၼ်းၸၢႆးၼၼ်ႉလႄႈ ၸင်ႇလႆႈမီးတၢင်းသိူဝ်းၸႂ်လူင်ၶိုၼ်ႈမႃးဢိတ်းၼိုင်ႈယူႇယဝ်ႉ။ မိူဝ်ႈယၢမ်းၼၼ်ႉ မူႇၸုမ်းၵူၼ်းႁဵတ်းၵၢၼ်ၶဝ်ၵေႃႈ ဢၼ်တေဢၢင်ႈမႃးၵိၼ်ၶဝ်ႈတီႈလၢၼ်ႉၼၼ်ႉၵေႃႈ ဢွၼ်ၵၼ်ႁွတ်ႈမႃးထိုင်တီႈၼႆႈ။ ယၢမ်းၼၼ်ႉ ႁူဝ်ၼႃႈၵူၼ်းႁဵတ်းၵၢၼ်ၼၼ်ႉၵေႃႈ ၸင်ႇလႆႈႁၼ်သႂ်ႇၵႃးၶဝ်ၼၼ်ႉ ၵႃးလမ်းၼႆႉ ၶႂ်ႈမိူၼ်ၵႃးမႄႈလဵင်ႉႁဝ်းဝႆႉၼႆမႃး။ မိူဝ်ႈမၼ်းၼၢင်းတိုၵ်ႉတူၺ်းသေ ဝူၼ်ႉၵႂၢင်ႈယူႇၼၼ်ႉၵူၺ်းၼင်ႇၵဝ်ႇ လုၵ်ႈၼွင်ႉမၼ်းသွင်ၵေႃႉ ၸင်ႇဝႃႈ ႁိူၺ်း ႁူဝ်ၼႃႈၶႃႈ ဢီႈသင်ၶႃႈလႃႇၼၼ်ႉ မိူဝ်ႈလဵဝ်ၼႆႉ ၶဝ်ပႂ်ႉႁဝ်းယူႇတၢင်းၼႂ်းပုၼ်ႉၶႃႈၼႆ။ ၵူၺ်းၵႃႈ မၼ်းၼၢင်းၵေႃႈ ဢမ်ႇလႆႈလၢတ်ႈဢီႈသင် ၸင်ႇဝႃႈ ဢိူဝ်ႈ ပေႃးၸိူင်ႉၼၼ်ၵေႃႈ ၶဝ်ႈၵႂႃႇလႄႈ မီးလွင်ႈသင်ၵေႃႈယုမ်ႉမႃး။ ႁဵတ်းၼၼ်သေ မူႇၸုမ်းၶဝ်ၵေႃႈ ၸင်ႇလႆႈၶဝ်ႈမိူဝ်းၵႂႃႇတီႈၼႂ်းသႅင်ႇၼၼ်ႉယူႇယဝ်ႉ။ ႁဵတ်းၼၼ်သေ ၸင်ႇလႆႈတတ်းမႃးၶိုၼ်းတီႈၸၢႆးၸိူင်းလႄႈ မႄႈလဵင်ႉၵူၼ်းႁၢင်ႈလီၶဝ်ၼၼ်ႉ။ ႁဵတ်းသင်သူတူၺ်းႁဝ်း ပေႃးပဵၼ်တၢၼ်ႇၼႆႉလႃႇ။ ၼႃႈႁဝ်းၼႆႉ မၼ်းမီးၶႆႇမႅင်းမၼ်းႁႃႉတေႃႈ။ ၵူၺ်းၵႃႈ မိူဝ်ႈယၢမ်းၼင်ႇၼၼ် မၼ်းၸၢႆးၵေႃႈ ဢမ်ႇလၢတ်ႈဢီႈသင် ၵူၺ်းယိုၼ်ႈမိုဝ်းၵႂႃႇႁႃမႄႈလဵင်ႉၶဝ်ၼၼ်ႉၵူၺ်း။ တႃႇမၼ်းၼၢင်းၵေႃႈ ဢမ်ႇလၢတ်ႈဢီႈသင်ၼင်ႇၵဝ်ႇ ယိုၼ်ႈမိုဝ်းၵႂႃႇၸူးႁႃၸၢႆးၸိူင်းမၼ်းၵမ်းလဵဝ်မိူၼ်ၵၼ်ၼင်ႇၵဝ်ႇယဝ်ႉ။ တႄႇဝႃႈ လွင်ႈၼႆႉ ႁဝ်းလႆႈလၢတ်ႈၵႂႃႇလၢႆပွၵ်ႈလၢႆၵမ်းသေတႃႉၼႆၵေႃႈ ပွၵ်ႈၼႆႉ ႁဝ်းတေလၢတ်ႈပဵၼ်တၢင်းၵၢၼ် ယွၼ်ႉႁႂ်ႈသူႁပ်ႉဢဝ်လွင်ႈတၢင်းႁၵ်ႉဢၼ်ႁဝ်းမီးတေႃႇသူၼႆႉသေ မႃးပဵၼ်ၵေႃႉႁၵ်ႉၵၼ်ႁဵဝ်းလႃႈ။ ၵူၺ်းၵႃႈ တွၼ်ႈတႃႇႁဝ်း ဢမ်ႇမီးဢီႈသင် ၵုမ်ႇယႂ်ႇလူင်ဢၼ်မၼ်းၼၼ်ႉၵေႃႈ ဢမ်ႇမီး ပဵၼ်လုၵ်ႈၵူၼ်းၽၢၼ် ပဵၼ်လၢၼ်ၵူၼ်းၵွတ်ႇ ဢၼ်ဝႃႈၵူၺ်းၼႆႉ။ ၵၢၼ်ငၢၼ်းႁဝ်းၵေႃႈ ဢမ်ႇပေႃးၶႂ်ႈၶႅမ်ႉလႅပ်ႈသေၵႃႈႁိုဝ် ၵူၼ်းယႂ်ႇၸိုင် ၺႃးသူလိုပ်ႈဢွၵ်ႇၵၢၼ်ယဝ်ႉၼၼ်ႉယိုင်ၼႃႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉ လွင်ႈၼႆႉမၼ်းၵေႃႈ ဢမ်ႇၸႂ်ႈလွင်ႈယၢပ်ႇၽိုတ်ႇတွၼ်ႈတႃႇသူ။ သူၵေႃႈပဵၼ်ၵူၼ်းဢၼ်မီးငိုၼ်းၵေႃႉၼိုင်ႈယဝ်ႉ။ ၸိူင်ႉႁိုဝ်ၵေႃႈ သူမီးငိုၼ်းမီးၶမ်း ႁဝ်းသမ်ႉမီးလွင်ႈတၢင်းၵတ်ႉၶႅၼ်ႇ ႁဝ်းတေတူၺ်းထိုင်သူၵူၺ်း ဝၢႆးဝၼ်းတၢင်းၼႃႈၼၼ်ႉ။ တၢင်းၵတ်ႉၶႅၼ်ႇၶွင်ႁဝ်းၼႆႉ မၼ်းပဵၼ်ၸိူင်ႉဢၼ်သူႁၼ်ယူႇမိူဝ်ႈလဵဝ်ၼႆႉၼႆႉ။ ၼႂ်းၸူဝ်ႈၸၢတ်ႈပၢၼ်ႁဝ်းတႄႉ ႁဝ်းဢမ်ႇမုင်ႈမွင်းဢီႈသင်ထႅင်ႈယဝ်ႉဝႃႈ၊ မွင်းႁႂ်ႈသူယူႇၸွမ်းႁဝ်းၵေႃႈ ပေႃးယဝ်ႉဝႃႈသူဝႃႈ။ ၵူၺ်းၵႃႈ သမ်ႉဝႃႈသူဢမ်ႇလၢတ်ႈသင်သေတႃႉၼႆၵေႃႈ ႁဝ်းပွင်ႇၸႂ်ယဝ်ႉဝႃႈ ၶေႃႈၵႂၢမ်းတီႈၼႂ်းၸႂ်သူၼႆႉ။ ႁဝ်းသမ်ႉဢမ်ႇလႆႈဝႃႈဢီႈသင်သေၵမ်း။ သူယႃႇပေမႃးႁၼ်လၢတ်ႈၸိူင်ႉၼႆယူႇလႃႈ၊ ႁဝ်းႁူႉယူႇယဝ်ႉဝႃႈ သူဝႃႈၸိူင်ႉႁိုဝ်ၼႆၼၼ်ႉ။ ၸိူင်ႉႁိုဝ်ၵေႃႈ မိူဝ်ႈလဵဝ် ႁဝ်းၵေႃႈသမ်ႉပေႃးပဵၼ်ၵေႃႉႁၵ်ႉၵၼ်ယဝ်ႉ ၸိူင်ႉႁိုဝ်။ ၵူၼ်းယူႇၸွမ်းၵၼ် ဢမ်ႇလူဝ်ႇမီးမိူၼ်ၵၼ်ၵေႃႈလႆႈ။ သူမီးငိုၼ်းမီးၶမ်း ႁဝ်းမီးလွင်ႈတၢင်းၵတ်ႉၶႅၼ်ႇၵေႃႈ ၵျႃႉယဝ်ႉၼင်ႇၵဝ်ႇ ႁဝ်းဝႃႈတႄႉ။ ႁဝ်းလၢတ်ႈလၢႆၵမ်းဝႃႈ ႁဝ်းပဵၼ်ၵေႃႉႁၵ်ႉသူ လႃႈလီႈဝႃႈတႄႉမႂ်း။ လွင်ႈႁဝ်းၶႂ်ႈလၢတ်ႈတႄႉၵေႃႈ မီးၶႃႈၼႆႉၼိုင်ႈၵူၺ်း။ ႁဝ်းမႃးၸၢမ်းပဵၼ်ၵေႃႉႁၵ်ႉၵၼ်တူၺ်းလႃႈ ပေႃးဢမ်ႇမႅၼ်ႈလွၵ်းမႅၼ်ႈလၢႆးၵေႃႈ ႁဝ်းပႅတ်ႈၵၼ်ၶိုၼ်းယဝ်ႉၼႃႇ။ မိူဝ်ႈယၢမ်းၼင်ႇၼၼ် မႄႈလဵင်ႉၵူၼ်းႁၢင်ႈလီၶဝ်ၼႆႉၵေႃႈ ၸင်ႇလႆႈဝူၼ်ႉထိုင် မိူဝ်ႈၽွင်းမၼ်းၸၢႆးမႃးၸွႆႈထႅမ်ၼၼ်ႉ လွင်ႈတၢင်းႁၵ်ႉဢၼ်မၼ်းၼၢင်းသမ်ႉပေႃးဢၢပ်ႈပၼ်ၸၢႆးၸိူင်းမၼ်း ၸဵမ်မိူဝ်ႈၼၼ်ႉယဝ်ႉ။ လွင်ႈတၢင်းႁၵ်ႉ မၢၵ်ႇႁူဝ်ၸႂ်ပၼ်သူၵေႃႉလဵဝ် ဢၼ်ဝႃႈၼႆႉ မၼ်းၼၢင်းဝူၼ်ႉလွင်ႈၸိူဝ်းၼႆႉသေ မၢၵ်ႇႁူဝ်ၸႂ်မၼ်းၼၢင်းသမ်ႉပေႃးတဵၼ်ႈတွတ်ႇလူင်းဝႆႉၵမ်းလဵဝ်ယူႇယဝ်ႉ။ ဢဝ်ယၢမ်းၼၼ်ႉ မၼ်းၼၢင်းၵေႃႈ ဢဝ်မိုင်ယူႇၸိူင်ႉၼၼ်သေ ၸၢႆးၸိူင်းမၼ်းၵေႃႈ ၸင်ႇၶိုၼ်းလၢတ်ႈၵႂႃႇဝႃႈ ဢၼ်ႁဝ်းလႆႈလၢတ်ႈသူၼၼ်ႉ ႁဝ်းဢမ်ႇၸႂ်ႈဝႃႈလၢတ်ႈလၢႆလၢႆၼႃႇ၊ ႁဝ်းတေႁဵတ်းႁႂ်ႈသူႁၼ်ၼမ်ႉႁၼ်တူဝ်မၼ်းမိူဝ်ႈလဵဝ်ၼႆႉၼႃႇ။ ၼၼ်ႉသေ မၼ်းၸၢႆးၵေႃႈ ၸင်ႇလႆႈၸႂ်ႉဢဵၼ်ႁႅင်းတၢင်းၼႂ်းမၼ်းသေ ၶႂၢင်ႉဢဝ်မွၵ်ႇဢူႈလီတီႈ ဢၼ်မီးဝႆႉတီႈၼိူဝ်ၶူင်ႇၶဝ်ၸိူဝ်းၼၼ်ႉၼၼ်ႉ ပိဝ်လူင်းမႃးႁႃမၼ်းၸၢႆးတင်းသဵင်ႈတင်းမူတ်းယူႇယဝ်ႉ။ ႁိူဝ်ႈ မႂ်းဢီႈသင်ၼႆႉမႃး ပိဝ်ၵႂႃႇလၢၼ်ႉမူတ်းႁိုဝ်လႃႇၼၼ်ႉ။ မွၵ်ႇၶဝ်ၸိူဝ်းၼႆႉၵေႃႈ ပိဝ်လူင်းမႃးမိူၼ်ၵၼ်ယူႇယဝ်ႉ။ မိူဝ်ႈမၼ်းၼၢင်းလႆႈႁၼ်ၸိူင်ႉၼၼ်ၵေႃႈ ပဵၼ်ဢၼ်မူၼ်ႈသိူဝ်းၸႂ်ဝႆႉတႄႉၼင်ႇၵဝ်ႇယဝ်ႉ။ ဢူဝ်းႁူဝ်း လွင်ႈတၢင်းႁၢင်ႈလီၼႆႉတႄႉ ၶိုတ်းၶၢပ်ႈတႄႉလူင်ၼႆႉ ၶႅမ်ႉတႄႉလူင်။ ဢၢႆႈၽူႈၸၢႆးၵေႃႉၼႆႉ ၸင်ႇဝႃႈ ႁိူၺ်း မၼ်းပဵၼ်လွင်ႈၽၢမ်းတႃဢီႈသင်လႃႇၼႆႉ လွင်ႈၸိူင်ႉၼႆၼႆႉ။ ဢိူဝ်ႈၼေႃ လီဢၢမ်းတႄႉယဝ်ႉ။ လွင်ႈယွၼ်းႁၵ်ႉၶဝ်ၼၼ်ႉ လႆႈဝႃႈၸႂ်တိုၼ်ႇတဵၼ်ႈတႄႉၼႆႉၼေႃ။ ဢူဝ်းႁူဝ်း ၽူႈၸၢႆးၵေႃႉၼႆႉ ၽႂ်လႆႈပဵၼ်ၵေႃႉႁၵ်ႉၼႆတႄႉ ၸိုဝ်ႈဝႃႈၵၢမ်ႇလီတႄႉၼၼ်ႉမႃး။ ႁဝ်းဢမ်ႇတွၼ်းယၢမ်ႈႁၼ် လွင်ႈလၢႆးယွၼ်းႁၵ်ႉၽူႈယိင်းၸိူင်ႉၼႆမႃးသေပွၵ်ႈ။ မိူဝ်ႈယၢမ်းၼင်ႇၼၼ် မၼ်းၸၢႆးၵေႃႈ ၸင်ႇလႆႈၸႂ်ႉဢဵၼ်ႁႅင်းတၢင်းၼႂ်းမၼ်းသေ ပွႆႇဢွၵ်ႇမႃး ၵႂၢင်ႈသဵင်ၼၼ်ႉ ဢွၵ်ႇမႃးၵမ်းလဵဝ်ယူႇယဝ်ႉ။ ႁဝ်းဝႃႈတႄႉ သူမႃးတႄႇၼႃႈႁိူၼ်းၸွမ်းႁဝ်းယဝ်ႉလႃႈ၊ မိူဝ်ႈၵႆႈၼႆႉ ႁဝ်းပဵၼ်ၵေႃႉႁၵ်ႉၵၼ်ၼႃႇ ၼၢင်းၵႅပ်ႉဝႆႉၶႂ်ႈၵူၼ်းၼႆႉ ႁဝ်းၵေႃႈသမ်ႉပေႃးတေပဵၼ်ၽူဝ်မေးၵၼ်ၼေႃႈၼႆႉ။ သေ မႄႈလဵင်ႉၵူၼ်းႁၢင်ႈလီၶဝ်ၼႆႉၵေႃႈ ၸင်ႇလႆႈယိုၼ်ႈမိုဝ်းၶဝ်ႈၵႂႃႇႁႃမၼ်းၸၢႆးၵမ်းလဵဝ်ယူႇယဝ်ႉ။ မၼ်းၸၢႆးၵေႃႈ ၼႅတ်ႈသုပ်းသႂ်ႇၵမ်းလဵဝ်ႁေ မိူဝ်ႈၽွင်းမႄႈလဵင်ႉလူင်ၶဝ် ယိုၼ်ႈမိုဝ်းပၼ်မၼ်းၸၢႆးၼၼ်ႉ။ ၸူဝ်ႈသူတေလႆႈသုပ်းပၼ်ႁဝ်းၶိုၼ်းၼႃႇ၊ ႁဝ်းသုပ်းပၼ်သူဢွၼ်တၢင်းယဝ်ႉ။ တေဢဝ်ၼႆႉၵႂႃႇ ႁဝ်းသွင်ၵေႃႉတေယူႇၸွမ်းၵၼ် တေဢမ်ႇၽၢတ်ႇယၢၼ်ၵၼ်ၵႂႃႇတၢင်းလႂ်ၼႃႇ။ ၽွင်းယၢမ်းၼင်ႇၼၼ် မႄႈလဵင်ႉၶဝ်ၵေႃႈ ပဵၼ်ဢၼ်ၸူမ်းသိူဝ်းၼႃႇဢလႃးလႄႈ ၸင်ႇလႆႈႁွင်ႉႁႆႈလူင်ၶိုၼ်ႈမႃးယူႇယဝ်ႉ။ ႁိူၺ်း သူပဵၼ်သင်ၵႂႃႇလႃႇၼႆႉ။ ႁဵတ်းသင်သူသမ်ႉႁွင်ႉႁႆႈလႃႇ။ ႁဝ်းႁဵတ်းႁႂ်ႈသူလႆႈတိူဝ်ႉမၢတ်ႇၸဵပ်းၼႃႇ။